မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇ မႂ်ႇ။ ၶႃႈတေတွပ်ႇၵႂၢမ်းထၢမ် ဢၼ်ပေႃႈမႄႈပီႈၼွင်ႉထၢမ်မႃး။ ၶေႃႈထီႉၼိုင်ႈၶႃႈ မႂ်ႇသုင်ၶႃႈ မႂ်ႇသုင်ၵွၼ်ႇ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉဝၼ်းထီႉ 18 10 လိူၼ် 2020 ၶႃႈ။ သြႃႇၶူးမိူင်းလီ ၵဵင်းမႆႇ ဢွၵ်ႇမႃးလၢတ်ႈပၼ် တၢင်းႁူႉ လွင်ႈၵျၢမ်းပိုၼ်းလေႃးၵ။ မိူဝ်ႈၼႆႉတေလၢတ်ႈလွင်ႈၵျၢမ်းပိုၼ်းလေႃးၵ ဢၼ်ပေႃႈမႄႈပီႈၼွင်ႉထၢမ်မႃးမိူဝ်ႈဝႃး ၶႃႈႁဝ်းဢမ်ႇလႆႈတွပ်ႇမိူဝ်ႈဝႃး ၶႃႈမႃးတွပ်ႇမိူဝ်ႈၼႆႉၶႃႈ။ တွပ်ႇၵႂၢမ်းထၢမ်မိူဝ်ႈဝႃးၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၼႃႈ၊ ႁႂ်ႈမၢၵ်ႈမီး ႁႂ်ႈယူႇလီၵိၼ်ဝၢၼ် ႁႂ်ႈၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်းၶႃႈ။ ၶေႃႈထီႉၼိုင်ႈ ဢၼ်ပီႈၼွင်ႉထၢမ်မႃးဝႃႈ တေႁဵတ်းႁိူၼ်းမႂ်ႇ ၼႂ်းလိူၼ် 12 ၼႆႉ တေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ လၢတ်ႈၼႄသေၵမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ပေႃးဝႃႈႁဝ်းၶႃႈလႆႈၵႂႃႇသွၼ်ၵႂႃႇႁဵၼ်းမႃး ၸွမ်းၼင်ႇသြႃႇႁဝ်းၶႃႈသွၼ်မႃး ၼႂ်းၵျၢမ်းပိုၼ်းလေႃးၵ လႄႈသင် ၼႂ်းဢၼ်ၸဝ်ႈသြႃႇလူင် ၸဝ်ႈသြႃႇပိင်ႇၺႃႇသႃႇမိ သႅၼ်ဝီ တႅမ်ႈဝႆႉလႄႈသင် ၼႂ်းၵျၢမ်းပိသုၵႃႇမေႃႁိူၼ်း တႅမ်ႈဝႆႉလႄႈသင်ၼႆ ႁဝ်းၶႃႈဢဝ်မႃးသွင်သၢမ်တီႈ လဵပ်ႈႁဵၼ်းတူၺ်းတင်းသၢမ်တီႈ လႆႈႁၼ်ဝႃႈ လၢႆးႁဵတ်းႁိူၼ်း ႁႂ်ႈမႅၼ်ႈမဵဝ်းမၼ်း ဢၼ်ဝႃႈၼၼ်ႉ ပေႃးႁဵတ်းႁိူၼ်း ႁႂ်ႈလႆႈယူႇလီၵိၼ်ဝၢၼ် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈလႆႈႁၵ်ႉၵၼ် ႁႂ်ႈမီးဢမ်ႇၼၢတ်ႈၼႆၶႃႈဢေႃႈ။ ပေႃးဝႃႈ ပေႃးဝႃႈလႆႈႁဵတ်းႁႂ်ႈမႅၼ်ႈမဵဝ်းမၼ်းၼႆၸိုင် ထီႉၼိုင်ႈၼႃႈ ထီႉၼိုင်ႈ ၽၵ်းတူတေလႆႈၽုၺ်ႇၶဝ်ႈၶႃႈ။ ထီႉၼိုင်ႈ ၽၵ်းတူတေလႆႈၽုၺ်ႇၶဝ်ႈ။ ပေႃးဝႃႈၽၵ်းတူၽုၺ်ႇၶဝ်ႈၼႆၵေႃႈ ပွင်ႇဝႃႈ ပေႃးဝႃႈၽၵ်းတူၽုၺ်ႇၶဝ်ႈၵေႃႈ ပွင်ႇဝႃႈလူမ်းၶဝ်ႈယဝ်ႉၼႃႈ။ ပေႃးၽၵ်းတူၽုၺ်ႇၶဝ်ႈ ပွင်ႇဝႃႈလူမ်းၶဝ်ႈယဝ်ႉ။ ၼၼ်ႉၵေႃႈ လႆႈလၢပ်ႈၵမ်းလဵဝ်ၶႃႈ။ ပေႃးၵၢင်ၼႂ်ၸဝ်ႉမႃး ႁဝ်းၽုၺ်ႇၶဝ်ႈ တေလႆႈမီးငိုၼ်းမီးၶမ်းၵမ်းလဵဝ်၊ လၢပ်ႈတေၶဝ်ႈႁိူၼ်းႁဝ်းၵမ်းလဵဝ်ၶႃႈ ပေႃးၽုၺ်ႇၶဝ်ႈ။ ပေႃးဝႃႈၵူႈမဵဝ်းၵူႈမဵဝ်းၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈၵေႃႈယဝ်ႉ ၵူႈလွင်ႈၵူႈမဵဝ်း မၼ်းၶဝ်ႈၸွမ်းႁဝ်း တၢင်းဢၼ်ၽၵ်းတူလူင်ၼၼ်ႉၶႃႈ။ ၽၵ်းတူလူင်ၼႆႉ ပေႃးပဵၼ်ၵူၼ်းၵေႃႈ ပဵၼ်သူပ်းၵူၼ်းၵမ်းလဵဝ်ၶႃႈဢေႃႈ။ ပေႃးၸိူင်ႉၼၼ်ၵေႃႈ ၼမ်ႇပၢတ်ႈၼိုင်ႈ ထီႉၼိုင်ႈၼႆႉ ၽၵ်းတူႁိူၼ်းတေလႆႈၽုၺ်ႇၶဝ်ႈ။ ထီႉသွင် ၶွပ်ႇၽၵ်းတူ ၼႃႈႁိူၼ်း တေလႆႈမီးၶႃႈ။ ပေႃးဝႃႈမီးႁူးၽၵ်းတူ ပွင်ႇၵႂႃႇတၢင်းလင်ႁိူၼ်း၊ ၽၵ်းတူဢၼ်ပွင်ႇၵႂႃႇၼႂ်းသူၼ်ၼႂ်းႁိူၵ်ႈ ပေႃးၼႆၸိုင် ၶွပ်ႇၽၵ်းတူၼႃႈႁိူၼ်းၵေႃႈတေလႆႈမီး၊ ၶွပ်ႇၽၵ်းတူလင်ႁိူၼ်းၵေႃႈတေလႆႈမီး။ တီႈပွင်ႇၶွပ်ႇၽၵ်းတူၼၼ်ႉ ပေႃးဝႃႈၶွပ်ႇၽၵ်းတူၼႆႉ ပုၼ်ႈတႃႇပေႃႈမႄႈႁဝ်း ႁဵတ်းၵၢၼ်ႁဵတ်းငၢၼ်း လႆႈငိုၼ်းမႃးယဝ်ႉ ႁႂ်ႈၵဵပ်းလႆႈ ႁႂ်ႈၸူႉလႆႈ ႁႂ်ႈႁွမ်လႆႈ ၼၼ်ႉၶႃႈဢေႃႈ တီႈပွင်ႇမၼ်း။ ပေႃးဝႃႈႁိူၼ်းဢမ်ႇမီးၶွပ်ႇၽၵ်းတူ ပေႃးၼႆၸိုင် ငိုၼ်းၼႆႉ လႆႈမႃးၵေႃႈသဵင်ႈၵႂႃႇ လႆႈမႃးၵေႃႈသဵင်ႈၵႂႃႇ။ မၼ်းမိူၼ်ၼင်ႇ ႁဝ်းမီးၼမ်ႉ လႆၵႂႃႇ လႆၵႂႃႇ ဢမ်ႇမီးၽၢႆႁႄႉဝႆႉၼၼ်ႉၶႃႈ။ မႄႈၼမ်ႉၼႆႉ ပေႃးဢမ်ႇမီးၽၢႆတဵင်ဝႆႉၵေႃႈ ၼမ်ႉမၼ်းၵေႃႈဢမ်ႇယိုင်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ် မႄႈၼမ်ႉ ဢၼ်ႁဝ်းၶႃႈတေႁၼ် မႄႈၼမ်ႉႁဵတ်းၼႃး မႄႈၼမ်ႉႁဵတ်းသူၼ်ၼၼ်ႉ ႁၼ်ပေႃႈမႄႈပီႈၼွင်ႉႁဝ်းၶဝ် ႁဵတ်းၽၢႆၵၼ်ႈၼမ်ႉဝႆႉ တပ်ႉၼမ်ႉဝႆႉ ၸင်ႇၵွႆႈၼမ်ႉပဵၼ်တိုင်းသေလႄႈ ဢဝ်ၸႂ်ႉၽွၼ်းလီ တႃႇၼႂ်းသူၼ်ၼႂ်းၼႃးလႆႈ။ ႁိူၼ်းၵူၼ်းၵေႃႈမိူၼ်ၵၼ်ၶႃႈ။ ၽၵ်းတူၽႂ် ပေႃးဝႃႈၽုၺ်ႇၶဝ်ႈယဝ်ႉၼႆၵေႃႈ တေလႆႈမီးတိၼ်ၽၵ်းတူ ႁွၵ်ႇၶွပ်ႇၽၵ်းတူ ဢၼ်ယူႇတၢင်းတႂ်ႈၼၼ်ႉၶႃႈ။ ဢၼ်ၼၼ်ႉတေလႆႈမီးၵူႈႁိူၼ်းၶႃႈ။ ပေႃးၶႂ်ႈမႅၼ်ႈမဵဝ်းမၼ်း တၢင်းၼႃႈႁိူၼ်းတီႈၼိုင်ႈ လႄႈ တၢင်းလင်ႁိူၼ်းတီႈၼိုင်ႈၶႃႈၼေႃႈ။ ပေႃးဝႃႈ တၢင်းၼႃႈႁိူၼ်းၼႆႉ တိုၼ်းလူဝ်ႇလႆႈသႂ်ႇၵူႈၵေႃႉၶႃႈယဝ်ႉ။ ၵူၺ်းၵႃႈ တၢင်းလင်ႁိူၼ်းၼၼ်ႉ သင်ဝႃႈ ဢမ်ႇပွင်ႇၵႂႃႇၼႂ်းသူၼ် ပေႃးၼႆတႄႉ ပေႃးမၼ်းဢမ်ႇပွင်ႇၵႂႃႇၼႂ်းသူၼ်တႄႉ ၵေႃႈဢမ်ႇပဵၼ်သင်ၶႃႈ။ ပေႃးဝႃႈ ၼႂ်းမိူင်းလူင်ၼႆႉ မၢင်တီႈတႄႉ မၼ်းပဵၼ်လွၵ်း ပဵၼ်လွၵ်း လွၵ်းၽႂ်လွၵ်းမၼ်း မိူၼ်ၼင်ႇလွၵ်းၼႃးၼၼ်ႉၵူၺ်း ဢမ်ႇၸၢင်ႈပွင်ႇၵႂႃႇတၢင်းလႂ်လႆႈထႅင်ႈလႄႈ ဢမ်ႇမီးၵေႃႈလႆႈ။ ၵူၺ်းၵႃႈ ပေႃးပဵၼ်မိူင်းတႆးႁဝ်း ယူႇၼႂ်းသူၼ်ၼႂ်းႁိူၵ်ႈ ယူႇၼႂ်းဢၼ်တီႈဢမ်ႇပႆႇၶိုၼ်ႈယႂ်ႇမႂ်ႇသုင်တႄႉ လူဝ်ႇလႆႈမီးတင်းသွင်တီႈၶႃႈဢေႃႈ၊ တၢင်းၼႃႈႁိူၼ်း လႄႈ တၢင်းလင်ႁိူၼ်းၶႃႈၼေႃႈ။ ၼမ်ႇပၢတ်ႈၼိုင်ႈ။ ၼမ်ႇပၢတ်ႈသွင် ဢၼ်ၼႆႉ ႁူဝ်ၸႂ်ႁိူၼ်းၵမ်းလဵဝ်ၶႃႈ။ ၼမ်ႇပၢတ်ႈသွင်ၼႆႉ ႁူဝ်ၸႂ်ႁိူၼ်း။ ႁိူၼ်းၼႆႉ လူဝ်ႇလႆႈမီးႁူဝ်ၸႂ်ၼႆႉ။ ပေႃးဝႃႈဢမ်ႇမီးႁူဝ်ၸႂ်ၼႆႉ မၼ်းမိူၼ်ၵူၼ်းဢမ်ႇမီးႁူဝ်ၸႂ်ၶႃႈ။ ႁူဝ်ၸႂ်ဢၼ်ဝႃႈ ပုၼ်ႈတႃႇႁိူၼ်းၼိုင်ႈ ႁိူၼ်းလင်ၼိုင်ႈ ဢၼ်လီလိူဝ်ပိူၼ်ႈၼႆႉ ၼိုင်ႈ ၽၵ်းတူ ၽုၺ်ႇၶဝ်ႈ မီးၶွပ်ႇ၊ သွင် ထၢင်ၶီႈ ၼႃႇ ထၢင်ၶီႈ ထၢင်ၶီႈလူဝ်ႇလႆႈတႅမ်ႇလူင်း ၼႃႇ ထၢင်ၶီႈလူဝ်ႇလႆႈတႅမ်ႇလူင်း ၼႃႇ။ ပေႃးဝႃႈ ထၢင်ၶီႈမႅၼ်ႈမဵဝ်းမၼ်း ပေႃးၼႆၸိုင် လႆႈဝႃႈ ႁႃလႆႈမႃး ႁွမ်လႆႈမႃး ၸူႉလႆႈမႃး ပဵတ်ႉၸေး ဢုၵ်ႉၸႃႇ ယတၼႃႇ ၵႅဝ်ႈသႅင်ငိုၼ်းၶမ်း လွင်ႈပၢႆးမၢၵ်ႈမီး ၵူႈသမ်ႇသႅၼ်းပိူင် တေၶိုၼ်ႈယႂ်ႇမႂ်ႇသုင်ၶႃႈ။ ပေႃးဝႃႈ ႁိူၼ်းလင်ၼိုင်ႈၼၼ်ႉ လမ်ႇလွင်ႈလိူဝ်ပိူၼ်ႈ ပဵၼ်ႁူဝ်ၸႂ်မၼ်း၊ ႁူဝ်ၸႂ်ႁိူၼ်းသမ်ႉ ပဵၼ်ထၢင်ၽၢႆႈလူင်ၶႃႈ။ ထၢင်ၽၢႆႈလူင်ၼႆႉ လူဝ်ႇလႆႈတႅမ်ႇလူင်း တီႈၼင်ႈၽၢႆႈလူင် တီႈၼင်ႈၽၢႆႈ ဢၼ်ပဵၼ်တီႈထၢင်ၽၢႆႈၼၼ်ႉ တီႈၼင်ႈၽၢႆႈ တေလႆႈဝၢႆႇၶၢင်ႈ ၼႃႇ တေလႆႈဝၢႆႇၶၢင်ႈ။ ဝၢႆႇၶၢင်ႈဢၼ်ဝႃႈၼၼ်ႉ ယႃႇပေဝၢႆႇၵႂႃႇတၢင်းၽၵ်းတူလူင်လႃးလႃး။ ပေႃးဝႃႈဝၢႆႇၵႂႃႇတၢင်းၽၵ်းတူလူင်ၸမ်ႉ ငိုၼ်းႁူဝ်ႈမိူၼ်ၵၼ်ၶႃႈ။ ပေႃးဝႃႈၵွင်လင်ပၼ်ၽၵ်းတူၸမ်ႉ ဢမ်ႇမီးမဵတ်ႉတႃႇ ဢမ်ႇမီးလၢပ်ႈ မီးတႄႉၵူၼ်း မီးၵူၼ်းၸင်း မီးၵူၼ်းဢမ်ႇၼႃႇလူဝ်ႇ မီးၵူၼ်းသီႈၵေႉႁႄႉတႃၵူၺ်း။ ႁဝ်းၵေႃႈဢမ်ႇၶဝ်ႈပိူၼ်ႈ ပိူၼ်ႈၵေႃႈဢမ်ႇၶဝ်ႈႁဝ်း ႁဝ်းၵေႃႈဢမ်ႇထုၵ်ႇပိူၼ်ႈ ပိူၼ်ႈၵေႃႈဢမ်ႇထုၵ်ႇႁဝ်း။ ပေႃးဝႃႈ ဢၼ်ႁူဝ်ၼင်ႈၽၢႆႈ ဝၢႆႇၵႂႃႇတၢင်းလင်ႁိူၼ်းၵေႃႈဢမ်ႇလီ။ ၵွပ်ႈပိူဝ်ႈၸိူင်ႉၼၼ် ၽၵ်းတူဝၢႆႇၶၢင်ႈ တီႈၼင်ႈၽၢႆႈၼၼ်ႉၼႃႇ တီႈၼင်ႈၽၢႆႈလူင်ၼၼ်ႉ ဝၢႆႇၶၢင်ႈ မိူၼ်ၼင်ႇၽၵ်းတူ မိူၼ်ၼင်ႇၽၵ်းတူ ၽၵ်းတူႁွင်ႈသူမ်ႈ ၽၵ်းတူထၢင်ၽၢႆႈလူင် ဝၢႆႇၶၢင်ႈၼၼ်ႉၶႃႈ။ ထၢင်ၽၢႆႈလူင် ၽၵ်းတူဝၢႆႇၶၢင်ႈ တီႈၼင်ႈၽၢႆႈၵေႃႈဝၢႆႇၶၢင်ႈ ႁဵတ်းၸိူင်ႉၼႆ ၸင်ႇၵွႆႈမႅၼ်ႈမဵဝ်းမၼ်းၶႃႈ။ ယဝ်ႉသေဢမ်ႇၵႃး ႁႂ်ႈတႅမ်ႇလူင်းဢိတ်းၼိုင်ႈ တႅမ်ႇမွၵ်ႈ 2 ၼိဝ်ႉ 3 ၼိဝ်ႉၵေႃႈလႆႈယူႇ။ ၼႆႉတႄႉ တေဝႃႈႁူဝ်ၸႂ်ႁိူၼ်းဢၼ်လီ။ ႁိူၼ်းပေႃးႁဵတ်းမႅၼ်ႈမဵဝ်းမၼ်းၵေႃႈ ၵူၼ်းႁိူၼ်းၼၼ်ႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း ႁၵ်ႉၵၼ်ၽွမ်ႉၵၼ် မီးဢမ်းၼၢတ်ႈ မီးပႃႇရမီႇ ၵူႈၵေႃႉၵေႃႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵေႃႈပဵၼ်ၵူၼ်းမီးလႆႈ။ ၵူၺ်းၵႃႈ ႁိူၼ်းလူဝ်ႇလႆႈမႅၼ်ႈမဵဝ်းမၼ်း။ ႁိူၼ်းၼႆႉ လမ်ႇလွင်ႈတႄႉတႄႉၶႃႈဢေႃႈ။ ၵွပ်ႈပိူဝ်ႈႁဝ်းၶႃႈလႆႈယူႇသဝ်းၵိၼ်သင် ယူႇသဝ်းၵိၼ်ထၢင်ႇ ၵိၼ်ၵိၼ်ၼွၼ်းၼွၼ်း ႁဵတ်းၵၢၼ်ႁဵတ်းငၢၼ်း လွင်ႈဝူၼ်ႉၸဵၼ်းၸႃး ႁႂ်ႈဝူၼ်ႉပွင်ႇၸႂ် ၸႂ်ပွင်ႇၸႂ်လႅင်းလႂ် ႁႂ်ႈလႆႈငိုၼ်းလႆႈၶမ်းမႃးလႂ် ႁႂ်ႈမီးၼႃႈၵၢၼ်လီလႂ် လွင်ႈပူၵ်းပွင်ပၢႆး ၵူႈပၢႆးပၢႆး ယူႇၼႂ်းႁိူၼ်းၼၼ်ႉသေလႄႈ ဝူၼ်ႉၸဵၼ်းၸႃးၶိုင်ပွင် တႅမ်ႈမၢႆဝႆႉ ပေႃးဝူၼ်ႉပွင်ႇၵေႃႈႁဵတ်းၸွမ်း ၸင်ႇဝႃႈ ႁိူၼ်းၼႆႉလမ်ႇလွင်ႈတႄႉတႄႉၶႃႈ ပေႃႈမႄႈပီႈၼွင်ႉၶဝ်။ ၼမ်ႇပၢတ်ႈၼိုင်ႈ ၽၵ်းတူၽုၺ်ႇၶဝ်ႈ မီးၶွပ်ႇ၊ ၼမ်ႇပၢတ်ႈသွင် ထၢင်ၽၢႆႈႁႂ်ႈမႅၼ်ႈမဵဝ်း ၼႃႈၶႃႈၼေႃႈ။ ၵမ်းၼႆႉသမ်ႉ ၼမ်ႇပၢတ်ႈသၢမ် သွင်ႇၾႆး တေလႆႈမႅၼ်ႈမဵဝ်းၶႃႈ။ သွင်ႇၾႆးၵေႃႈ တေလႆႈတႅမ်ႇလူင်းၶႃႈၼေႃႈ။ ၼႃႈ သွင်ႇၾႆးၵေႃႈ တေလႆႈတႅမ်ႇလူင်း။ သင်ဝႃႈ ၼႂ်းၵႃႈဢင်ႇၵႃႇလၵ်ႉၶၼႃႇ သၢမ်မဵဝ်းၼႆႉၶႃႈၼႃႈ ၶႅမ်ႉလႅပ်ႈ ပေႃးၼႆၸိုင် ၼိုင်ႈမဵဝ်း 20 မၢတ်ႈ၊ ၼိုင်ႈမဵဝ်း 20 မၢတ်ႈ၊ ၼိုင်ႈမဵဝ်း 20 မၢတ်ႈ။ ပေႃးသၢမ်မဵဝ်း မႅၼ်ႈမဵဝ်းမၼ်းၸိုင် မီး 60 မၢတ်ႈၶႃႈယဝ်ႉ။ ဢမၢတ်ႈမၼ်းလႆႈ 60 ၶႃႈယဝ်ႉ။ ပေႃးဝႃႈ ၽၵ်းတူလူင် မႅၼ်ႈမဵဝ်းမၼ်းၵေႃႈ တႃႇတေမၢၵ်ႈမီးၶိုၼ်ႈယႂ်ႇလႄႈ မီးဢမ်းၼၢတ်ႈၼၼ်ႉ ယူႇလီၵိၼ်ဝၢၼ်လႆႈ ၼၼ်ႉလႆႈ 20 မၢတ်ႈ။ ႁွင်ႈသူမ်ႈ ထၢင်ၽၢႆႈလူင် မႅၼ်ႈမဵဝ်းမၼ်း ပေႃးၼႆၸိုင် လႆႈထႅင်ႈ 20 မၢတ်ႈၶႃႈယဝ်ႉ။ သွင်ႇၾႆး မႅၼ်ႈမဵဝ်းမၼ်း ပေႃးၼႆၸိုင် လႆႈထႅင်ႈ 20 မၢတ်ႈ လႆႈယဝ်ႉ 60 မၢတ်ႈ။ ပေႃးပျႃးၼိုင်ႈ လႆႈယဝ်ႉ 60 ၼႃႈ၊ ပေႃးပၢၵ်ႇၼိုင်ႈ လႆႈယဝ်ႉ 60။ ပေႃးၸိူင်ႉၼၼ်ၵေႃႈ ယိၼ်းႁူမ်ၸူမ်းၸွမ်း ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် တီႈလႆႈထွမ်ႇလၢႆးၵၢၼ် ပေႃႈသြႃႇမိူင်းလီ လၢတ်ႈဝၼ်းမိူဝ်ႈၼႆႉၶႃႈၼေႃႈ။ ပဵၼ်ၵူၼ်းၸူၵ်ႈလီ ပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းမီး ၵၢမ်ႇလီတႄႉတႄႉၶႃႈ တီႈလႆႈထွမ်ႇ။ ပေႃးဝႃႈထွမ်ႇယဝ်ႉ ႁဵတ်းၸွမ်းၼႆၸိုင် မိူၼ်ၼင်ႇဝႃႈ လႆႈမီးသြႃႇၵေႃႉၼိုင်ႈ မိူဝ်းႁဵတ်းၸွႆႈႁိူၼ်းသူယဝ်ႉၼႃႇ။ ၵမ်းၼႆႉ မႃးတူၺ်းထႅင်ႈ ၼိုင်ႈ ၽၵ်းတူမႅၼ်ႈမဵဝ်းယဝ်ႉ၊ သွင် ထၢင်ၽၢႆႇမႅၼ်ႈယဝ်ႉ၊ သၢမ် သွင်ႇၽၢႆႇမႅၼ်ႈယဝ်ႉ၊ ပိုၼ်ႉႁိူၼ်း တေလႆႈလုၵ်ႉတၢင်းၼႃႈ ၵႂႃႇတၢင်းလင်ၼၼ်ႉ သင်ဝႃႈဢဝ်ၼမ်ႉထွၵ်ႇၼႆ ႁႂ်ႈၼမ်ႉၼႆႉ တႄႇဢဝ်ၼႃႈႁိူၼ်း လႆမိူဝ်းၵႂႃႇလူင်းထၢင်ၽၢႆႇလူင် ယဝ်ႉၵေႃႈ မိူဝ်းၵႂႃႇလူင်းသွင်ႇၽၢႆႇ ၸိူင်ႉၼႆ ၸင်ႇၵွႆႈပဵၼ်ၵူၼ်း ဢၼ်မႅၼ်ႈမဵဝ်းမၼ်းၶႃႈၼေႃႈ။ မႅၼ်ႈမဵဝ်းမၼ်း ပေႃးမႅၼ်ႈမဵဝ်းမၼ်းၼႆႉ ၽွၼ်းလီ တေမီးဢမ်းၼၢတ်ႈ တေယူႇလီၵိၼ်ဝၢၼ် ႁၵ်ႉၵၼ်ၽွမ်ႉၵၼ် လႄႈ ဢႃႇယုယိုၼ်းယၢဝ်း ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ၼၼ်ႉၶႃႈဢေႃႈ။ လိူဝ်သေၼႆႉၵေႃႈ သမ်ႉတေလႆႈတူၺ်းထႅင်ႈ ၼႂ်းႁိူၼ်း ယႃႇပေမီး ပဵၼ်လွႆ ပဵၼ်လွၼ် ပဵၼ်မႅၼ်းၶိုၼ်ႈမႃး မိူၼ်ၼင်ႇ မႅၼ်းၶိုၼ်ႈမႃး မိူၼ်ၼင်ႇလွႆၼႃႇ မိူၼ်ၼင်ႇၵွင်း မိူၼ်ၼင်ႇလွႆ ၸိူဝ်းၼႆႉ ဢမ်ႇလႆႈလႃးလႃးၶႃႈၼေႃႈ။ ပေႃးပဵၼ်ၸိူင်ႉၼႆၵေႃႈ ဢမ်ႇမၢၵ်ႈမီးလႆႈၶႃႈ။ ပိုၼ်ႉႁိူၼ်း လူဝ်ႇလႆႈပဵင်းၵၼ်လီလီ။ ယဝ်ႉၵေႃႈ ၽၵ်းတူႁိူၼ်းၼၼ်ႉ သင်ဝႃႈ ႁူးၼိုင်ႈလႄႈ ႁူးၼိုင်ႈ သိုဝ်ႈၵၼ် ပေႃးၼႆၸိုင် ႁႂ်ႈသႂ်ႇမၢၵ်ႇၼမ်ႉတဝ်ႈ ႁႂ်ႈသႂ်ႇဢၢင်း ႁႂ်ႈသႂ်ႇသိူဝ်ၵၢပ်ႈလႅဝ်း ၼႆၵေႃႈ ၵႄႈလႆႈယဝ်ႉၶႃႈ။ ၵမ်းၼႆႉ ၶူဝ်လႂ် ႁႂ်ႈမၼ်းၵိၵ်ႈၶႃႈ။ ၶူဝ်လႂ်ၼႆႉ ႁႂ်ႈမၼ်းၵိၵ်ႈ။ ႁဝ်းၼပ်ႉတူၺ်းၶူဝ်လႂ် ႁႂ်ႈမၼ်းၵိၵ်ႈၶႃႈၼေႃႈ၊ ႁႂ်ႈမၼ်းၵိၵ်ႈ၊ ယႃႇပေႁဵတ်းၵူပ်ႉ။ ပေႃးႁဵတ်းၵူပ်ႉ ပဵၼ်ၶူဝ်လႂ်ၽီ၊ ပေႃးႁဵတ်းၵိၵ်ႈ ပဵၼ်ၶူဝ်လႂ်ၵူၼ်း ၼႆၶႃႈၼေႃႈ။ ၼႆၵေႃႈ ၼပ်ႉဢဝ်ႁင်းၽႂ်ႁင်းမၼ်း။ ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈယူႇၼႂ်းလေႃးၵ ႁႂ်ႈလႆႈပဵၼ်ၵူၼ်းဢၼ်ယူႇၸွမ်းလေႃးၵ မႅၼ်ႈလေႃးၵ ထႃႇၼၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း မီးဢမ်းၼၢတ်ႈၼႃႇ။ ၵမ်းၼႆႉ ႁဝ်းမိူဝ်းတူၺ်းထႅင်ႈ ဢၼ်ၶဵင်ႇၽြႃးၼေႃႈ။ ၶဵင်ႇၽြႃးၼႆႉ တူၺ်းဢဝ်တီႈလုင်းသြႃႇၼင်ႈယူႇၼႆႉၶႃႈ။ ပေႃးဝႃႈလုင်းသြႃႇၼႆႉ ဢၼ်ၼႆႉပဵၼ်ၸၼ်ႉတႂ်ႈၶႃႈၼႆႉ ပဵၼ်ၸၼ်ႉတႂ်ႈ။ ၸၼ်ႉတႂ်ႈၼႆႉၵေႃႈ တေလႆႈဝၢႆႇၵႂႃႇတၢင်းၽၵ်းတူၸိူင်ႉၼႆၶႃႈ။ ၽၵ်းတူလူင် မီးတၢင်းလႂ် ၶဵင်ႇၽြႃး ၼႃႈၽြႃး တေလႆႈဝၢႆႇၵႂႃႇတၢင်းၼၼ်ႉၶႃႈ။ ဢၼ်ၼႆႉၶႃႈ ၽြႃးၶႃႈ ၶုၼ်ႁေႃၶမ်းၶႃႈ ဢၼ်ၼႆႉ ဢၼ်ပဵၼ်ၵူၼ်းသၢမ်ၵေႃႉၼႆႉ မၼ်းပဵၼ် ဢၼ်ၶႃႈယၢမ်ႈလၢတ်ႈၼႄဝႃႈ ႁဵတ်းသင်ၵေႃႈဢွင်ႇၵူႈမဵဝ်း။ ၵူၼ်းၸၢႆးသၢမ်ၵေႃႉ ပဵၼ်ပီႈၼွင်ႉၵၼ်၊ ၵေႃႉၼိုင်ႈၵႂႃႇႁဵတ်းၶုၼ် လႆႈပဵၼ်ဢမၢတ်ႈလူင် ၸဝ်ႈႁေႃၶမ်း၊ ၵေႃႉၼိုင်ႈပဵၼ်ၵူၼ်းၵႃႉ လႆႈပဵၼ်သထေးလူင် သထေးၸႂ်ဝုၼ်း သထေးၸႂ်လီ၊ ၵေႃႉၼိုင်ႈႁဵတ်းသူၼ်ႁဵတ်းၼႃး မီးလုၵ်ႈ 94 ၵေႃႉၼႃႇ လႆႈဝႃႈလုၵ်ႈၼမ် ဢႃႇယုယိုၼ်းယၢဝ်း လႄႈၵေႃႈ မေးၵေႃႈၼမ်ထူၼ်ႈၼႃႇ မေးၵေႃႈၼမ်ထူၼ်ႈ မီးႁူၺ်ႇလၢႆၵေႃႉၼႃႇ မေးၵေႃႈၼမ် လုၵ်ႈၵေႃႈၼမ် ဢႃႇယုဢသၢၵ်ႈၵေႃႈယိုၼ်းယၢဝ်း။ ၼႂ်းၶဝ်သၢမ်ၵေႃႉၼႆႉ ပိူၼ်ႈႁွင်ႉဝႃႈ ႁူၵ်းလုၵ်ႈသိဝ်ႉ။ ႁူၵ်းလုၵ်ႈသိဝ်ႉၼႆႉ ပွင်ႇဝႃႈ ဢွင်ႇတင်းသၢမ်ၸၢႆးဢႃႉ။ ၸၢႆးၼိုင်ႈႁဵတ်းၵၢၼ်ၶုၼ် ၵေႃႈလႆႈပဵၼ်ဢမၢတ်ႈလူင်၊ ၸၢႆးၼိုင်ႈသမ်ႉႁဵတ်းၵူၼ်းၵႃႉ ၵႃႉႁိူဝ်းသၢင်ႇၽေႃး ၵႃႉၵႃႉၶၢႆၶၢႆ လႆႈပဵၼ်သထေးလူင် သထေးၸႂ်ဝုၼ်း သထေးၸႂ်လီ သထေးၸႂ်မီးၵုသူဝ်ႇ ၵျိူၵ်ႈလူႇၵျိူၵ်ႈတၢၼ်း ၵျိူၵ်ႈၸွႆႈထႅမ်ပိူၼ်ႈ။ ယဝ်ႉထႅင်ႈၵေႃႉ ပဵၼ်ၵူၼ်းႁဵတ်းသူၼ်ႁဵတ်းၼႃး ဢသၢၵ်ႈယၢဝ်း မီးလုၵ်ႈၼမ် လႆႈဝႃႈဢွင်ႇ။ ပေႃးႁဝ်းႁၼ်ၸိူင်ႉၼႆ ႁဝ်းမီးႁႅင်းၸႂ် တႃႇႁဵတ်းၵၢၼ်ၵူႈဝၼ်းဢႃႉ ဝၼ်းလႂ်ဝၼ်းၼၼ်ႉ ႁဝ်းႁဵတ်းၵၢၼ်သင်ၵေႃႈ ႁဝ်းဢွင်ႇၵူႈမဵဝ်း။ ၸင်ႇဝႃႈ ဢဝ်ႁူၵ်းလုၵ်ႈသိဝ်ႉ ဝႆႉတီႈၽၵ်းတူ ႁႂ်ႈဝၢႆႇၼႃႈၸူးၽၵ်းတူ ႁဵတ်းၼႆၶႃႈ။ ၶဵင်ႇၽြႃးၵေႃႈ ဝၢႆႇၼႃႈၸူးၽၵ်းတူ ႁဵတ်းၼႆၶႃႈ။ ၶုၼ်ႁေႃၶမ်းႁဝ်းၵေႃႈ ဝၢႆႇၼႃႈၸူးၽၵ်းတူ ႁဵတ်းၼႆၶႃႈ။ ပေႃးႁဝ်းၵႂႃႇၶိုၼ်ႈၵျွင်း ၸွင်ႇႁဝ်းႁၼ်ႁိုဝ် ၽြႃးပဵၼ်ၸဝ်ႈတီႈၵျွင်းၼၼ်ႉ ဝၢႆႇမႃးၸူးၽၵ်းတူၼၼ်ႉ ပေႃးၶိုၼ်ႈၵျွင်းၼၼ်ႉ ႁဝ်းၵႂႃႇလူႇၵႂႃႇတၢၼ်းၼၼ်ႉ ႁဵတ်းႁႂ်ႈမိူၼ်ၼၼ်ၶႃႈ။ ပေႃႈမႄႈပီႈၼွင်ႉႁဝ်း ႁဝ်းၵႂႃႇၶိုၼ်ႈႁိူၼ်းပိူၼ်ႈ ႁဝ်းၵႂႃႇလႄႇႁိူၼ်းပိူၼ်ႈ ပေႃးဝႃႈၸဝ်ႈႁိူၼ်းဝၢႆႇၼႃႈမႃးၸူးႁဝ်းၼႆ ပွင်ႇဝႃႈၸဝ်ႈႁိူၼ်းၸႂ်လီ ၸဝ်ႈႁိူၼ်းႁပ်ႉတွၼ်ႈႁဝ်းယၢင်ႇလီ။ ၵူၺ်းၵႃႈ ပေႃးၸဝ်ႈႁိူၼ်းၼၼ်ႉ ၼင်ႈဢဝ်ၶၢင်ႈပၼ် ပေႃးၼႆ ပွင်ႇဝႃႈၸဝ်ႈႁိူၼ်းၸႂ်ၵူတ်ႉ ၸဝ်ႈႁိူၼ်းၸႂ်ၵႅပ်ႈ။ ပေႃးဝႃႈၸဝ်ႈႁိူၼ်းၵွင်လင်ပၼ်ႁဝ်း ပေႃးၼႆ ပွင်ႇဝႃႈၸဝ်ႈႁိူၼ်းၼၼ်ႉၸင်းႁဝ်း ၸဝ်ႈႁိူၼ်းၼၼ်ႉဢမ်ႇၼႃႇလူဝ်ႇႁဝ်း ပွင်ႇဝႃႈၸိူင်ႉၼႆၶႃႈ ဢထိပ်ႉပႄႇမၼ်းၼႃႇ။ ပေႃးပီႈၼွင်ႉၶဝ်ႈႁိူၼ်းႁဝ်းမႃး ႁဝ်းလူဝ်ႇဝၢႆႇၼႃႈၸူးၵမ်းလဵဝ် ဢၼ်ၼၼ်ႉပွင်ႇဝႃႈႁဝ်းႁပ်ႉတွၼ်ႈ ၶႅၵ်ႇငိုၼ်းၶႅၵ်ႇၶမ်း ၶႅၵ်ႇမင်ႇၵလႃႇလီ ၶႅၵ်ႇမႃးမႃႉမႃးထွၵ်ႇႁဝ်း။ ပေႃးႁဝ်းပၼ်တၢင်းၶၢင်ႈ ပွင်ႇဝႃႈႁဝ်းဢမ်ႇၵျိူၵ်ႈမၼ်း ႁဝ်းဢမ်ႇၵျိူၵ်ႈမၼ်း ၵူၼ်းၵေႃႉၼႆႉၼႃႇ ႁဝ်းဢမ်ႇၵျိူၵ်ႈမၼ်း ႁဝ်းဢမ်ႇၼႃႇလူဝ်ႇမၼ်းၼႃႇ။ ပေႃးႁဝ်းၵွင်လင်ပၼ် ပွင်ႇဝႃႈႁဝ်းၸင်းမၼ်းၼႃႇ။ ၽြႃးပဵၼ်ၸဝ်ႈႁဝ်းၵေႃႈမိူၼ်ၼၼ်ၶႃႈ။ ၽြႃးပဵၼ်ၸဝ်ႈႁဝ်းၼႆႉ ၸၼ်ႉလႂ်ၵေႃႈယဝ်ႉ ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ သူၸဝ်ႈ ထွမ်ႇတႄႉလီလီ။ ပေႃးဢဝ်ၵႂၢမ်း ပေႃးယုမ်ႇၵႂၢမ်း ပေႃႈသြႃႇမိူင်းလီဝႃႈတႄႉ ၽြႃးၼႆႉၼႃႇ ဝႆႉမိူၼ်လုင်းသြႃႇၼႆႉ ၸၼ်ႉၼိုင်ႈၼႆႉ ၸၼ်ႉၼိုင်ႈၼႆႉ ၵူၺ်းၵႃႈ ၸၼ်ႉၼိုင်ႈၼႆႉ ဝႆႉႁဵတ်းၼႆ ႁႂ်ႈႁၼ်ဢွၵ်ႇ ၽၵ်းတူလူင် ၽၵ်းတူလူင်ၵေႃႈလႄႈ ဝႆႉၸၼ်ႉၼိုင်ႈၼႆၶႃႈၼႃႇ။ ႁႃတီႈႁႂ်ႈဝႆႉၸၼ်ႉၼိုင်ႈႁႂ်ႈၼႆ ပွင်ၸၢင်ႈဝႆႉၼႃႇ။ ပေႃးၶဝ်ႈၽၵ်းတူလူင်မႃးၵေႃႈ ႁၼ်ၵမ်းလဵဝ် ဢၼ်ၼႆႉၸၼ်ႉၼိုင်ႈၶႃႈ။ ႁိူၼ်းလုင်းသြႃႇၼႆႉ ပဵၼ်သွင်ၸၼ်ႉၼႃႇ။ ၸၼ်ႉၼိူဝ်ၼႆႉ ၵဵပ်းဝႆႉၶူဝ်းၶွင်ၵူႈမဵဝ်းၼႃႇ။ ၵမ်းၼႆႉသမ်ႉ ၶဵင်ႇၽြႃးၼႆႉ လၢတ်ႈၵႃႈၼႆႉၵွၼ်ႇ။ ပေႃးဢမ်ႇပွင်ႇၸႂ်ၵေႃႈ ထူဝ်းမႃးထၢမ်ဢဝ်။ လႄႈႁဝ်းတူၺ်းတီႈၼွၼ်းၼႃႇ တီႈၼွၼ်း ႁဝ်းတူၺ်းတီႈၼွၼ်း ပေႃးၽႂ်ၶႂ်ႈမီးဢမ်းၼၢတ်ႈ ပေႃးၽႂ်ၶႂ်ႈမီးပႃႇရမီႇ ႁႂ်ႈလႆႈၼွၼ်းၸၼ်ႉၼိုင်ႈ ၼွၼ်းႁွင်ႈတၢင်းလင်သုတ်းၼႃႇ။ ၵေႃႉလႂ်လႆႈတၢင်းလင်သုတ်းၼႃႇ ၵေႃႉၼၼ်ႉမီးဢမ်းၼၢတ်ႈလိူဝ်ပိူၼ်ႈ ၼႂ်းႁိူၼ်းၼႂ်းယေး ဢမ်းၼၢတ်ႈပႃႇရမီႇ တဵမ်ထူၼ်ႈၵူႈမဵဝ်း ၵေႃႉလႂ်လႆႈၼွၼ်းႁွင်ႈတၢင်းလင်သုတ်းၼႃႇ။ ၵေႃႈဝႃႈ မၼ်းမိူၼ်ၸိူင်ႉႁိုဝ်ၶႃႈ မိူၼ်ၼင်ႇလူမ်းထူဝ်းတူၼ်ႈမႆႉ လူမ်းထူဝ်းတူၼ်ႈမႆႉၼႆႉ ဝႂ်မၼ်းတူင်ႉ ၵိင်ႇမၼ်းတူင်ႉၵူၺ်း ငဝ်ႈမၼ်းတူင်ႉၶႃႈ။ ဢၼ်ၼႆႉပဵၼ်ၼမ်ႉမၢၵ်ႇၸၢင်ႈၶႃႈ ၼမ်ႉမၢၵ်ႇၸၢင်ႈ။ မၢၵ်ႇၸၢင်ႈၼႆႉ ပိူၼ်ႈဢဝ်တၢၵ်ႇႁႅင်ႈႁႂ်ႈၶိုၼ်း ႁဵတ်းပဵၼ်ၽွင်ဝႆႉၸိူင်ႉၼႆ ႁဝ်းၶႃႈၽေႃႇၵိၼ်ၼေႃႈ။ ဢၼ်ၼႆႉပဵၼ်ၼမ်ႉမၢၵ်ႇၸၢင်ႈ။ မၢၵ်ႇၸၢင်ႈၼႆႉပဵၼ်ယႃႈလီၶႃႈ။ မၢၵ်ႇၸၢင်ႈၼႆႉ ပေႃးႁဝ်းၵိၼ်ၼႆႉ ပိူၼ်ႈႁဵတ်းပယေႃးၵႃႉၵေႃႈ ဢမ်ႇတိူဝ်ႉႁဝ်းလႆႈ။ ပေႃးဝႃႈႁဝ်းၵႂႃႇၵိၼ်ယႃႈတၢင်းၵိၼ် ပိူၼ်ႈၼိၵ်ႈၼၢမ်ႇ ပိူၼ်ႈဢွႆႇႁဝ်းၼႆၵေႃႈ မၢၵ်ႇၸၢင်ႈၼႆႉ ၶိုၼ်းၵႄႈၶိုၼ်းမူတ်းၶႃႈ။ ၵိၼ်ၽွင်မၢၵ်ႇၸၢင်ႈ 1 ဝၼ်း 1 ၵႅဝ်ႈ 1 ဝၼ်း 1 ၵွၵ်း။ မၢၵ်ႇၸၢင်ႈၼႆႉၼႃႇ ပေႃးဢဝ်ယွတ်ႈမၼ်း ဢဝ်ဝႂ်မၼ်းၽႅတ်းၼႂ်းႁိူၼ်းၼႆႉ ၵႃႈပဵၼ်ၽီဢမ်ႇလီၵေႃႈ ပၢႆႈမူတ်းၼႃႇ။ ယူႇလီၵိၼ်ဝၢၼ် ၵႃႉၶၢႆလီ။ ပေႃးဝႃႈႁဝ်းသူင်းၵိၼ်ၸိူင်ႉၼႆၸိုင် ၼႂ်းတူဝ်ၼႂ်းၶိင်းႁဝ်းၵေႃႈ မူတ်းသႂ် ၸိုၼ်ႈသႂ်လီ။ ပေႃးၽႂ်ၶႂ်ႈၵိၼ်ၵေႃႈ သင်ႇမႃးၵေႃႈလႆႈၶႃႈ။ ၽွင်မၢၵ်ႇၸၢင်ႈၶႃႈ ၽွင်မၢၵ်ႇၸၢင်ႈ မၢၵ်ႇမႆႉ။ ၽႅဝ်ၼမ်ႉၵတ်းၵိၼ်ႁႂ်ႈၼႆၶႃႈ ၼိုင်ႈၼႂ်ၼိုင်ႈၵွၵ်း။ ပေႃးတိုၼ်ႇမႃးၵေႃႈ ၵိၼ်ၵမ်းလဵဝ်ၶႃႈ။ ၶႃႈတိုၵ်ႉတိုၼ်ႇမႃးၵူၺ်း ပေႃးတိုၼ်ႇမႃးၵေႃႈ ဝႆႈၽြႃးႁေ ၶၢမ်ႇသိၼ်ႁေ တၢင်ႇသမ်ႉတေႃႇႁေၵေႃႈ မႃးၵိၼ်ၵမ်းလဵဝ်။ ၵမ်းၼႆႉ ႁဝ်းၶႃႈမႃးတူၺ်းႁိူၼ်း လွင်ႈဝႃႈႁိူၼ်းႁႂ်ႈမႅၼ်ႈမဵဝ်း ဢၼ်ဝႃႈၼၼ်ႉ ၼိုင်ႈ ၽၵ်းတူ သွင် ႁွင်ႈၼမ်ႉတႅမ်ႇလူင်း ဝၢႆႇၶၢင်ႈ သၢမ် ၽၵ်းတူသွင်ႇၾႆး သွင်ႇၾႆးႁဝ်း မႅၼ်ႈမဵဝ်းမၼ်းၼႃႇ။ ၶူဝ်လႂ်ႁႂ်ႈၵိၵ်ႈၼႃႇ ၶူဝ်လႂ်ႁႂ်ႈသိၵ်ႈၵိၵ်ႈ။ ၵမ်းၼႆႉ ႁဝ်းမႃးတူၺ်းတီႈၼွၼ်း ပေႃးဝႃႈတူၼ်ႈမႆႉၼႆႉ ပေႃးၺႃးလူမ်း လူမ်းၼႆႉတေထူဝ်းဝႂ်မၼ်းတူင်ႉၼႃႇ လူမ်းၼႆႉတေထူဝ်းဝႂ်မၼ်းတူင်ႉ ၵိင်ႇမၼ်းတူင်ႉၵူၺ်း ငဝ်ႈမၼ်းတူင်ႉလႆႈၶႃႈ။ ပေႃးဝႃႈၸိူင်ႉၼၼ်ၵေႃႈ ႁိူၼ်းၼႆႉ ပေႃးမၼ်းမီးသွင်ၸၼ်ႉ သၢမ်ၸၼ်ႉ သီႇၸၼ်ႉ ႁႃႈၸၼ်ႉ ႁူၵ်းၸၼ်ႉ လၢႆၸၼ်ႉၵေႃႈလီၶႃႈ။ ပေႃးမၼ်းမီးႁိူၼ်းလၢႆၸၼ်ႉ ႁႂ်ႈၼွၼ်းၸၼ်ႉထီႉၼိုင်ႈၼႃႇ မီးဢမ်းၼၢတ်ႈလိူဝ်ပိူၼ်ႈ။ ၸၼ်ႉထီႉၼိုင်ႈၼႆႉ ပွင်ႇဝႃႈ ပေႃးပဵၼ်တူၼ်ႈမႆႉၵေႃႈ ပဵၼ်ငဝ်ႈမႆႉၼႃႇ ပဵၼ်ငဝ်ႈမႆႉလူင်ၶႃႈ။ ပေႃးႁဝ်းၼွၼ်းတီႈငဝ်ႈၼႆႉ ႁဝ်းပဵၼ်ၸဝ်ႈၶွင်မၼ်းၼႃႇ ႁိူၼ်းလင်ၼၼ်ႉ ႁဝ်းမီးဢမ်းၼၢတ်ႈတဵမ်တဵမ်ဢႃႉ ၵူႈမဵဝ်းၵူႈလွင်ႈ ပႃႇရမီႇဢမ်းၼၢတ်ႈ ယူႇတီႈႁဝ်းၵေႃႉလဵဝ်။ ပေႃးႁဝ်းမိူဝ်းၼွၼ်းၸၼ်ႉသွင် ၸၼ်ႉသၢမ် ၸၼ်ႉသီႇၵေႃႈ မိူၼ်ၼင်ႇႁဝ်းၼွၼ်းတီႈၵိင်ႇမႆႉ ဝႂ်မႆႉၵူၺ်း။ ပေႃးလူမ်းထူဝ်းမႃးၵေႃႈတူင်ႉဢႃႉၼႃႇ ပေႃးပိူၼ်ႈလၢတ်ႈထၢင်ႇၵေႃႈ ယုမ်ႇငၢႆႈ ၸႂ်ပိဝ်ငၢႆႈၼႃႇ။ ပေႃးၽႂ်ၼွၼ်းတၢင်းၼိူဝ် ပဵၼ်ၵူၼ်းၸႂ်ပိဝ် ပဵၼ်ၵူၼ်းယုမ်ႇပိူၼ်ႈငၢႆႈ ပဵၼ်ၵူၼ်းဝႆၵႂႃႇဝႆမႃးငၢႆႈ မိူၼ်ၼင်ႇဝႂ်မႆႉၵိင်ႇမႆႉ။ ပေႃးၽႂ်ၼွၼ်းၸၼ်ႉၼိုင်ႈ ပဵၼ်ၵူၼ်းမၼ်ႈၵိုမ်း မၼ်ႈၶူင်း ၼၵ်းၼႅၼ်ႈ ၼႅၼ်ႈၼႃ ၵႄႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈလႆႈလိူၵ်ႈတီႈၼွၼ်းၸၼ်ႉၼိုင်ႈ ႁွင်ႈတၢင်းလင်သုတ်း ဢၼ်ၼၼ်ႉမီးဢမ်းၼၢတ်ႈလိူဝ်ပိူၼ်ႈ။ ပေႃးဝႃႈႁဝ်းမီးလုၵ်ႈလၢင်း လုၵ်ႈလၢင်းႁဝ်းမီးလၢႆၵေႃႉ ႁႂ်ႈႁဝ်းသွၼ်လုၵ်ႈလၢင်းႁဝ်းၵေႃႈ ႁႂ်ႈထွမ်ႇၵႂၢမ်း။ ပေႃးသွၼ်လုၵ်ႈသွၼ်လၢင်းႁဝ်း ႁႂ်ႈၶဝ်ယုမ်ႇယမ်ထွမ်ႇၵႂၢမ်းႁဝ်း ႁဝ်းၸႂ်ႉသင်ၵေႃႈ ႁႂ်ႈႁဵတ်းၵူႈမဵဝ်း။ ပေႃးၼႆၸိုင် ပေႃႈမႄႈတေလႆႈၼွၼ်းၸၼ်ႉၼိုင်ႈ ႁွင်ႈတၢင်းလင်သုတ်းၼၼ်ႉၶႃႈဢေႃႈ။ တေလႆႈသင်ႇသွၼ်လုၵ်ႈလၢင်းႁဝ်းငၢႆႈ။ ပေႃးႁဝ်းဢဝ်လုၵ်ႈဢွၼ်ႇႁဝ်းၼႆႉ ပေႃးႁဝ်းဢဝ်ၼွၼ်းၸၼ်ႉၼိုင်ႈ ပေႃးၼႆ ၶဝ်တေတိုဝ်ႉ ၶဝ်တေဝႃႈယၢပ်ႇ ၶဝ်တေလိူဝ်ၵႂၢမ်း ၶဝ်တေၶၢၼ်ႉႁဵတ်းၵၢၼ်။ ပေႃးႁဝ်းဢဝ်မိူဝ်းၼွၼ်းၸၼ်ႉၼိူဝ် ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၸၼ်ႉႁႃႈ ၸၼ်ႉႁူၵ်း ၸၼ်ႉၸဵတ်း ၸၼ်ႉပႅတ်ႇ ပေႃးႁဝ်းဢဝ်မိူဝ်းၼွၼ်းတၢင်းၼိူဝ် ၶဝ်ပဵၼ်ၵူၼ်းၵႆႉ ၶဝ်ဝူၼ်ႉတႃႇတေၸွႆႈပေႃႈမႄႈႁဵတ်းၵၢၼ်ႁဵတ်းငၢၼ်း ၶဝ်ဝူၼ်ႉပုၼ်ႈတႃႇၸွႆႈပေႃႈမႄႈၵူႈၶိင်ႇၵူႈယၢမ်း။ ပေႃးဝႃႈပဵၼ်ဝႂ်မႆႉ ဝႂ်မႆႉၼႆႉ ပိဝ်တႃႇသေႇ တူင်ႉတႃႇသေႇ ၵိင်ႇမႆႉၵေႃႈတူင်ႉတႃႇသေႇၼႃႇ။ လွၼ်ႉလႆႈၼွၼ်းသုင်ၵေႃႈ ၼိုင်ႈၶႅၼ်းၵႆႉၶႃႈ ၸွႆႈပေႃႈမႄႈႁဵတ်းၵၢၼ်ႁဵတ်းငၢၼ်း ၸွႆႈပေႃႈမႄႈႁဵတ်းၵၢၼ်ႁဵတ်းငၢၼ်းၶႃႈ။ ပေႃးဝႃႈၽႂ်ၶႂ်ႈယူႇမႅၼ်ႈမဵဝ်းမၼ်းၼႆၵေႃႈ ထွမ်ႇၵႂၢမ်းလုင်းသြႃႇလၢတ်ႈၼႆၶႃႈ။ ပေႃးယုမ်ႇလုင်းသြႃႇမိူင်းလီၼေႃႈၵေႃႈ ႁဵတ်းၸွမ်းၶႃႈၼႃႇ။ ယဝ်ႉၵေႃႈ ၶဵင်ႇၽြႃး ဝၢႆႇဢွၵ်ႇ တီႈၼွၼ်း မႅၼ်ႈမဵဝ်းမၼ်း ယဝ်ႉၵေႃႈ ႁဝ်းမႃးတူၺ်းထႅင်ႈ ၽီပႂ်ႉႁိူၼ်းၼႃႇ ၽီပႂ်ႉႁိူၼ်း ၽီပႂ်ႉႁိူၼ်း ၽီပႂ်ႉယေး ၽီပႂ်ႉဢုၵ်ႉၸႃႇပႅတ်ႈၸေး ႁိူၼ်းယေး တီႈယူႇတၼ်းသဝ်းႁဝ်းၶႃႈၼႆႉ ႁဝ်းၶႃႈ ထုင်ႉၸၢမ်ႇႁဝ်းမီးတႃႇသေႇၼေႃႈ ၽီပႂ်ႉႁိူၼ်း ၽီပႂ်ႉႁိူၼ်းႁဝ်းၼႆႉၵေႃႈ ႁဝ်းတေလႆႈဝၢႆႇဢွၵ်ႇတၢင်းၽၵ်းတူမိူၼ်ၵၼ်ၶႃႈၼႃႇ။ ၽီပႂ်ႉႁိူၼ်းၼႆႉၵေႃႈ တေလႆႈဝႆႉၸၼ်ႉတႂ်ႈၼႆႉၵူၺ်းၶႃႈၼႃႇ ဝႆႉၸၼ်ႉတႂ်ႈ ဝႆႉၸၼ်ႉၼိုင်ႈၼႆႉ ဝႆႉၸၼ်ႉတႂ်ႈ ဝႆႉၸၼ်ႉၼိုင်ႈ ယဝ်ႉၵေႃႈ တေလႆႈဝၢႆႇဢွၵ်ႇတၢင်းၽၵ်းတူၶႃႈ။ ၽီပႂ်ႉႁေႃ ၽီပႂ်ႉႁိူၼ်းၼေႃႈ ဝႆႉၼႂ်းႁိူၼ်း ဝႆႉတီႈသိုဝ်ႈၽၵ်းတူ ပေႃးဝႆႉၼွၵ်ႈႁိူၼ်း ပေႃးၼႆၵေႃႈ ဝႆႉတီႈဢၼ် ပေႃးႁဝ်းယူႇၼႂ်းႁိူၼ်းႁေ ဝၢႆႇဢွၵ်ႇၵႂႃႇၼႆႉၼႃႇ ပေႃးႁဝ်းယူႇၼႂ်းႁိူၼ်း ဝၢႆႇဢွၵ်ႇၵႂႃႇ ႁႂ်ႈဝႆႉ ၽၢႆႇသၢႆႉမိုဝ်း ပေႃးဝႆႉၽၢႆႇသၢႆႉမိုဝ်း ႁႂ်ႈဝၢႆႇဢွၵ်ႇၵႂႃႇ မိူၼ်ၸိူင်ႉႁဝ်းဝၢႆႇၽၵ်းတူၼၼ်ႉ ဢၼ်ၼၼ်ႉ ၽီပႂ်ႉႁေႃ ၽီပႂ်ႉႁိူၼ်းႁဝ်းၵေႃႈ ၸွႆႈႁဝ်း ပိူၼ်ႈဝႃႈ ၸဝ်ႈတီႈၸဝ်ႈတၢင်းၼႃႇ ပိူၼ်ႈ ၵႂၢမ်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ၸဝ်ႈတီႈ ၸဝ်ႈတီႈ မႄႈထေႃးရၼီး ၸဝ်ႈတီႈတင်းလၢႆ ၽြႃးၽူမ် ၸဝ်ႈတီႈတင်းလၢႆၼႃႇ ၵႂၢမ်းထႆးတႄႉၼႃႇ ၵႂၢမ်းထႆးၶဝ်ဝႃႈၸိူင်ႉၼၼ်ၼႃႇ မႄႈထေႃးရၼီး ၸဝ်ႈတီႈၸဝ်ႈတၢင်းတင်းလၢႆ ၽြႃးၽူမ် ၸဝ်ႈတီႈတင်းလၢႆၼႃႇ ၽြႃးၽူမ်ၼႆႉၵေႃႈ ပဵၼ်ၽုင်ႇမိၼၼ်ႉၼႃႇ ၽုင်ႇမိ ၽုင်ႇမိတေႇဝႃႇၼႃႇ မၼ်းပဵၼ်ၸဝ်ႈပႂ်ႉၽႅၼ်ႇလိၼ်တီႈၼႆႈၼႆႉ ၵေႃႈဝႃႈ ၽႅၼ်ႇလိၼ်ဢၼ်ႁဝ်းယူႇသဝ်းၼႆႉ မိူဝ်ႈႁဝ်းပႆႇမႃးယူႇၼၼ်ႉ ၵူၼ်းၼႆႉၼႃႇ မၼ်းယူႇသဝ်းမႃး မၼ်းတၢႆၵႂႃႇလၢႆၵေႃႉလၢႆၸုပ်ႈ ႁဝ်းၵေႃႈဢမ်ႇႁူႉလႆႈ။ ပေႃးဢဝ်ၼႂ်းတြႃးၽြႃးပဵၼ်ၸဝ်ႈဝႃႈၼႆႉ တၢႆတၢႆၵိူတ်ႇၵိူတ်ႇ ဢမ်ႇႁိူတ်ႇဢမ်ႇဝၢႆး ပဵၼ်ၼၢႆးပဵၼ်ပူႇ ယူႇသဝ်းမႃးၼိူဝ်ၵမ်ႇၽႃႇ ႁႃတီႈၸီႉပၢႆၶဵမ်ဢမ်ႇလွတ်ႈၼႆလူး ပိူၼ်ႈႁေႃးဝႆႉၼႂ်းတြႃး။ တၢႆတၢႆၵိူတ်ႇၵိူတ်ႇၼႆႉၼႃႇ ဢမ်ႇႁူႉဝႃႈလၢႆပၢၵ်ႇၸၢတ်ႈလၢႆႁဵင်ၸၢတ်ႈ ဢမ်ႇႁူႉ တၢႆႁေၵိူတ်ႇႁေ တၢႆႁေၵိူတ်ႇႁေ ပဵၼ်ယိင်းပဵၼ်ၸၢႆး ပဵၼ်ၶိင်းပဵၼ်ၼၢႆးပဵၼ်ပူႇ ယူႇၸွတ်ႇၵမ်ႇၽႃႇ ၵႂႃႇၵႃႈလႂ်ၵေႃႈ ပဵၼ်ႁွႆးၵၢပ်ႈတီႈၽင်ၵူၼ်းလၢႆလၢႆ ပိူၼ်ႈဝႃႈၸိူင်ႉၼၼ်။ ႁဝ်းယူႇတီႈလႂ်ၵေႃႈယဝ်ႉ ၸဝ်ႈၼမ်ႉၸဝ်ႈလိၼ်ၼႃႇ ၸဝ်ႈၽီၼမ်ႉၽီလိၼ်ၼႆႉ ၵႃႈၼၼ်ႉၼၼ်ႉ မၼ်းမီးၸဝ်ႈမၼ်းၼႆဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈႁဵတ်းၶဵင်ႇဝႆႉ ႁဵတ်းႁေႃဝႆႉ ႁဵတ်းတီႈၼပ်ႉယမ်ဝႆႉၼႃႇ။ မီးၼမ်ႉတဝ်ႈႁေ ၼမ်ႉတဝ်ႈႁေတဝ်ႈၼိုင်ႈၼႃႇ မီးမွၵ်ႇမေႃႈၼမ်ႉသွင်မေႃႈၼႃႇ ၵၢင်ၼႂ်ၵေႃႈ တႆႈတဵၼ်းႁွမ်ႁေၼႃႇ ပေႃးဝၼ်းသိၼ်ဝၼ်းထမ်းၵေႃႈ တၢင်ႇသမ်ႉတေႃႇႁေ ၸိူင်ႉၼႆ ပဵၼ်လွင်ႈလၢႆးၼပ်ႉယမ်ၸဝ်ႈတီႈၼႃႇ ၸဝ်ႈတီႈ ၽီႁေႃၽီႁိူၼ်း ၽီလိၼ်ၼႃႇ ၽီလိၼ် မႄႈထေႃးရၼီး ၸဝ်ႈတီႈၸဝ်ႈတၢင်းတင်းလၢႆ။ မႄႈထေႃးရၼီးၼႆႉ မၼ်းၵေႃႈ ၼႂ်းပႃႇလိၵေႃႈဝႃႈ ၼၢင်းဝသုင်ႇတရီႇၼၼ်ႉၼႃႇ ၼၢင်းဝသုင်ႇတရီႇ ၼၢင်းဝသုင်ႇတရီႇၼႆႉ ပဵၼ်မႄႈပႂ်ႉလိၼ်ၼႆႉၼႃႇ ၼၢင်းဝသုင်ႇတရီႇ ၵႂၢမ်းမၢၼ်ႈဝႃႈ ဝသုင်ႇတရီႇ တႄႇဝႃႈ ၵႂၢမ်းထႆးၼႆႉ ၶဝ်ႁွင်ႉဝႃႈ မႄႈထေႃးရၼီး ၸဝ်ႈမႄႈပႂ်ႉၽႅၼ်ႇလိၼ်ၼႃႇ။ ၼႂ်းၵႂၢမ်းပႃႇလိဝႃႈ ဢုင်ႇ ပထဝီႇ ပရသုင်ႇတရီႇ သပ်ႉပၺု ပေႃးထိ မၼ်ႇတရမ်ႇ ဢသင်ႇၶေႇယမ်ႇ မႃႇရၸေႇၼမ်ႇ ၸေႇယမ်ႇ ၸေႇယေႃးတု သပ်ႉပမင်ႇၵလမ်ႇ။ ဢၼ်ၼႆႉပဵၼ်ၵႂၢမ်းဝႆႈမႄႈၽႅၼ်ႇလိၼ် ပေႃးဝႃႈတၢင်ႇသမ်ႉတေႃႇၸဝ်ႈၼမ်ႉၸဝ်ႈလိၼ် ၽႅၼ်ႇလိၼ်ၼႆႉ ဢဝ်ၼႆႉဝႆႈတီႈၼႃႇ။ ပေႃးပိူၼ်ႈဝႆႈၵွင်းမူးၵေႃႈ ပိူၼ်ႈဢဝ်ၼႆႉဝႆႈဢႃႈ။ ပေႃးဝႃႈၵွင်းမူးၼႆႉပဵၼ်လိၼ်ၵႄႈၼႃႇၼေႃႈ ပဵၼ်လိၼ်ၼႆႉ ၵွင်းမူးၼႆႉပဵၼ်လိၼ်ၵႄႈ။ ပေႃးၽႂ်ဝႆႈၵွင်းမူးၵေႃႈ ပိူၼ်ႈဢဝ်ၼႆႉဝႆႈၶႃႈ။ ဢုင်ႇ ပထဝီႇ ပရသုင်ႇတရီႇ သပ်ႉပၺု ပေႃးထိ မၼ်ႇတရမ်ႇ ဢသင်ႇၶေႇယမ်ႇ မႃႇရၸေႇၼမ်ႇ ၸေႇယမ်ႇ ၸေႇယေႃးတု သပ်ႉပမင်ႇၵလမ်ႇ ၼႆႉ။ ပေႃးၵႂႃႇဝႆႈၵွင်းမူးၵေႃႈ လႄႈၵေႃႈ ပိူၼ်ႈဢဝ်ၼႆႉဝႆႈဢႃႈ။ ပေႃးဝႆႈလိၼ်ၵေႃႈ ဢဝ်ၼႆႉဝႆႈဢႃႈ။ ပေႃးဝႆႈမႄႈၽႅၼ်ႇလိၼ်ၵေႃႈ ဢဝ်ၼႆႉဝႆႈဢႃႈၼႃႇ။ မႄႈထေႃးရၼီးၼႆႉၼႃႇ ဢဝ်ၼႆႉဝႆႈဢႃႈ။ ဢၼ်ၼႆႉပဵၼ်ၵႂၢမ်းဝႆႈ ၸဝ်ႈဝၢၼ်ႈၸဝ်ႈမိူင်း မႄႈၽႅၼ်ႇလိၼ် တီႈႁဝ်းယူႇသဝ်း။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ႁေႃၸဝ်ႈတီႈၼႃႇ ႁေႃၸဝ်ႈတီႈ မႄႈထေႃးရၼီး ၸဝ်ႈတီႈၸဝ်ႈတၢင်းတင်းလၢႆ ၽြႃးၽူမ် ၸဝ်ႈတီႈတင်းလၢႆၼႃႇ။ ၽြႃးၽူမ် ဢၼ်ဝႃႈၼၼ်ႉ ၵႂၢမ်းပႃႇလိ ၵႂၢမ်းမၢၼ်ႈ ပိူၼ်ႈဝႃႈ ၽုမ်ႇမႃႇတေႇဝႃႇ ၽုမ်ႇမႃႇတေႇဝတႃႇၼႃႇ။ ၽုင်ႇမိၼၼ်ႉၼႃႇ ၽုင်ႇမိ မၼ်း ၽုင်ႇမိၼႆႉ ပဵၼ်ၽႅၼ်ႇလိၼ်ၼႃႇ။ မႃးတူၺ်းႁိူၼ်းယဝ်ႉ ၵမ်းၼႆႉ ႁဝ်းမႃးတူၺ်းထႅင်ႈ လွင်ႈၼွၼ်းၼေႃႈ။ လွင်ႈၼွၼ်းၵေႃႈယဝ်ႉ ၶဵင်ႇၽြႃးၵေႃႈမႅၼ်ႈယဝ်ႉ ၽၵ်းတူၵေႃႈလၢတ်ႈယဝ်ႉ လွင်ႈယူႇလွင်ႈသဝ်း ၵူၼ်းႁဝ်း ၼႂ်းႁေႃၼႂ်းႁိူၼ်း ႁႂ်ႈမႅၼ်ႈၵၼ် ႁႂ်ႈႁၵ်ႉၵၼ် ႁႂ်ႈမီးပႃႇရမီႇ ႁႂ်ႈမီးဢမ်းၼၢတ်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း။ ၵမ်းၼႆႉ ပူၼ်ႉၼွၼ်းၼႃႇ ပူၼ်ႉၼွၼ်းၼႆႉ ပူၼ်ႉၼွၼ်းၼႆႉ ႁႂ်ႈ ပူၼ်ႉၼွၼ်းၼႆႉ ႁႂ်ႈၵၢင်ၽႃႈၵၢင်ႁေၼွၼ်းၼႃႇ။ ပူၼ်ႉၼွၼ်း ႁႂ်ႈၵၢင်ၽႃႈၵၢင်ႁေၼွၼ်း ပူၼ်ႉၼွၼ်း ႁႂ်ႈၵၢင်ၽႃႈၵၢင်ႁေၼွၼ်းၼႃႇ။ ယဝ်ႉၵေႃႈ ပူၼ်ႉၼွၼ်း ႁႂ်ႈၵၢင်ၽႃႈၵၢင်ႁေၼွၼ်း။ ပေႃးၵၢင်ၽႃႈၵၢင်ၼႆ ယူႇလီၵိၼ်ဝၢၼ် ယူႇလီၵိၼ်ဝၢၼ်ၶႃႈ။ ပေႃးၵူၼ်းယူႇဢမ်ႇလီၵေႃႈ ပေႃးၵၢင်ၵေႃႈ ယူႇလီၵိၼ်ဝၢၼ်ၶႃႈ။ ၵမ်း ပေႃးသြႃႇထႆႇထွတ်ႈသူတ်ႉယူႇ ပႆႇယဝ်ႉတႄႉ တိုၵ်ႉလၢတ်ႈယူႇၼႃႇ။ ဢေႃႈၶႃႈ ဢေႃႈၶႃႈ။ ပေႃးဝႃႈ ႁဝ်းၶႃႈ ၵၢင်ၽႃႈၵၢင်ယုင်းၼႆႉ ယူႇလီၵိၼ်ဝၢၼ်ၶႃႈ။ ၵူၼ်းမိူဝ်ႈၵွၼ်ႇၼႆႉၼႃႇ ၵူၼ်းမိူဝ်ႈၵွၼ်ႇ မိူဝ်ႈပၢၼ်ပေႃႈႁဝ်း ပၢၼ်မႄႈႁဝ်း ပၢၼ်ပေႃႈထဝ်ႈမႄႈထဝ်ႈႁဝ်းၼႆႉ ပိူၼ်ႈၵၢင်ၽႃႈၵၢင်ႁေၼွၼ်းလႆႈၵူႈတီႈၶႃႈ။ လွင်ႈယူႇလွင်ႈသဝ်း ၼႂ်းလေႃးၵမိူင်းၵူၼ်းလူင်ၼႆႉ ႁႂ်ႈမႅၼ်ႈမဵဝ်းမၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၶႃႈ။ ယွၼ်းႁႂ်ႈၵူႈၵေႃႉၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈၵူႈၵေႃႉၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၶႃႈ။ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ပေႃးၶႃႈတၼ်းၶႃႈ တေမႃးလၢတ်ႈထႅင်ႈၶႃႈၼေႃႈ။ မီးပီႈၼွင်ႉမႃးၼင်ႈပႂ်ႉၶႃႈ ၶႃႈၵေႃႈ ၼႅတ်ႈဢိၼ်းမႃးၼႆႉၼႃႇ။ ၵႂႃႇႁူပ်ႉၵၼ်ထႅင်ႈၶႃႈၼေႃႈ။ ပေႃးၵေႃႉလႂ်ဢမ်ႇပွင်ႇၸႂ် ၵေႃႉလႂ်ဢမ်ႇလႅင်းၸႂ် သိုပ်ႇၽူင်းမႃးႁႃၶႃႈ။ မၢႆၽူင်းၶႃႈ 0887896916၊ 0887896916 ၶႃႈ။ 0887896916 ၶႃႈ။ ၶႃႈႁဝ်း သႅင်မိူင်းလီ ၵဵင်းမႆႇၶႃႈၼေႃႈ။ 0887896916 ၼႆၶႃႈၼေႃႈ။ မႂ်ႇသုင်ၶႃႈ။